မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢၢႆႈၸဵပ်း ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 18 လိူၼ်ထူၼ်ႈ 9 ပီ 2024 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈၽေးသၽႃႇဝ ဢၼ်ၵိူတ်ႇၶိုၼ်ႈပဵၼ်တီႈၼႂ်းမိူင်းတႆး မိူင်းႁူမ်ႈတုမ် ပေႃးယဝ်ႉၵေႃႈ တေမႃးထွမ်ႇတူၺ်းပႃး တၢင်းၾၢႆႇ UN ၶဝ် ဝႃႈၸိူင်ႉႁိုဝ် ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးၽေးသၽႃႇဝလူင် ဢၼ်ၵိူတ်ႇၶိုၼ်ႈယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်း ငဝ်းလၢႆးတီႈၼႂ်းမိူင်းတႆးဢွၼ်တၢင်းၼႆၶႃႈ။ ငဝ်းလၢႆးၼမ်ႉထူမ်ႈတီႈမိူင်းပၢႆးၶႃႈၼေႃႈ မိူင်းတႆးပွတ်းၸၢၼ်းၼႆၶႃႈဢေႃႈ။ တင်ႈတႄႇၸဵမ်မိူဝ်ႈဝၼ်းထီႉ 10 လိူၼ်ထူၼ်ႈ 9 ပီ 2024 ၼႆႉသေ မိူင်းထႆး မိူင်းတႆး မိူင်းႁူမ်ႈတုမ် လၢႆတီႈလၢႆဝဵင်းၶႃႈ ၺႃးလူမ်းလႅင်ႉ ဢၼ်မီးၸိုဝ်ႈဝႃႈ ယႃႇၵီႇၼၼ်ႉၼႆၶႃႈၼေႃႈ ၶဝ်ထွင်ႈၽတ်ႉမႃးလႄႈ ပဵၼ်ၾူၼ်တူၵ်းႁႃႇယႂ်ႇဢမ်ႇထၢတ်ႇ ၼမ်ႉႁွင်ႈၼမ်ႉၵႄး လၢႆလၢႆသၢႆ ၼွင်းလူၼ်ႉၾင်ႇ ႁႄႈၵေႃႈ လႆၶဝ်ႈထူမ်ႈႁိူၼ်းယေး တိူၵ်ႈႁႆႈလွၵ်းၼႃး ပႃးတင်းလိၼ်ၵူၼ်ႇပင်းၸိူဝ်းၼႆႉ တင်းၼမ်တင်းလၢႆ။ ၼႂ်းၼၼ်ႉၶႃႈ ဝဵင်းမိူင်းပၢႆး မိူင်းတႆးပွတ်းၸၢၼ်း ဢၼ်ယၢမ်ႈပဵၼ်ဝဵင်းၸဝ်ႈၾႃႉတႆး ၵဝ်ႈႁၢႆးႁေႃ ၼႂ်းပိုၼ်းၼၼ်ႉၵေႃႈ ပႃးဝႆႉဝဵင်းၼိုင်ႈ။ တီႈမိူင်းပၢႆးၶႃႈ မီးဝႆႉတႅၼ်းၾၢႆလူင်ၼမ်ႉပၢႆးသေ လူၼ်ႉႁႅင်းၼႃႇ ၵူဝ်ၾၢႆလူင်တႅၵ်ႇလႄႈၼႆ ၸဝ်ႈၼႃႈတီႈၶဝ် လႆႈပွႆႇၼမ်ႉၾၢႆလူင်းၶႃႈ။ ၼမ်ႉၸိူဝ်းၼၼ်ႉသမ်ႉၼႆ လူၼ်ႉၼွင်းၶဝ်ႈမႃး တီႈၼႂ်းဝဵင်းမိူင်းပၢႆး ပၢင်တိုၵ်းၵၼ်ၼၼ်ႉၵေႃႈ လႆႈၶၢမ်ႇတၢမ်ႇသိုၵ်း လႆႈပၢႆႈၽေးသိုၵ်း ၵမ်းၼႆႉသမ်ႉမႃးၺႃးၽေးသၽႃႇဝ ၼမ်ႉထူမ်ႈၼမ်ႉၼွင်းထႅင်ႈၼႆၶႃႈ။ မိူၼ်ၼႆၼင်ႇၵဝ်ႇၼႆ တီႈဝဵင်းၾၢႆၶုၼ်ၼႆၵေႃႈ ၼမ်ႉၾၢႆၶုၼ် ၼွင်းလူၼ်ႉၾင်ႇမႃးလႄႈ ဢဝ်ပဵၼ်ၼမ်ႉထူမ်ႈဝႆႉ တိူၵ်ႈႁႆႈလွၵ်းၼႃး ဢေႇၵႃႉမၼ်း ႁူဝ်ပၢၵ်ႇၵေႃႈ ၺႃးၼမ်ႉထူမ်ႈပႅတ်ႈၼႆၶႃႈ။ ဢေႃႈၶႃႈ ဢလူဝ်ႇၼေႃႈ ၵဵဝ်ႇၵပ်းလူၺ်ႈလွင်ႈၽေးၼမ်ႉၶႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး ဢွၵ်ႇဝႆႉၼႆၶႃႈၼႃႇ။ ၼမ်ႉထူမ်ႈႁၢဝ်ႈႁႅင်းတၢၼ်ႇႁိုဝ်ၼႆ ပီႈၼွင်ႉၶႃႈ တူၺ်းဢဝ်တီႈၼႂ်းၶႅပ်းႁၢင်ႈၶႃႈၼေႃႈ။ သမ်ႉပေႃးထိုင်လင်ၶႃးလႄႈ ၸိူင်ႉၼႆၼႆႉ ဝွၼ်းတူၺ်းၶႃႈလူး ၶူဝ်းႁိူၼ်းၶူဝ်းယေး တေဢဝ်ၵႂႃႇဝႆႉတီႈလႂ်ၼၼ်ႉ သမ်ႉပေႃးထိုင်လင်ၶႃးႁိူၼ်းၶႃႈၼေႃႈ။ ဢေႃႈ လီၵူဝ်တႄႉတႄႉၼႆၶႃႈ ၽေးသၽႃႇဝၶႃႈ။ ၵမ်းၼႆႉၶႃႈ တေယွၼ်းဢဝ်ၶႅပ်းႁၢင်ႈဢၼ်ၼႆႉၼႄၵႂႃႇၶႃႈၼႃႇ။ ယဝ်ႉၵေႃႈ ႁဝ်းၶႃႈမႃးတူၺ်းတၢင်းၾၢႆႇ UN ၶဝ်ဝႃႈၸိူင်ႉႁိုဝ် ၶၢဝ်ႇၼွၵ်ႈမိူင်းဝႃႈၸိူင်ႉႁိုဝ်ၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ သိုဝ်ႇၶၢဝ်ႇၼွၵ်ႈမိူင်းၶဝ် လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ယွၼ်ႉပိူဝ်ႈဝႃႈၼမ်ႉထူမ်ႈႁႅဝ်ၵေႃႈ မီးၵူၼ်းမိူင်းလူႉသဵင်ႈသၢႆၸႂ်ၵႂႃႇၼႆ 220 ပၢႆယဝ်ႉၼႆၶႃႈ။ ပိုၼ်ႉတီႈၵၢၼ်ၽုၵ်ႇသွမ်ႈ ဢၼ်တေလႆႈႁပ်ႉၶွၼ်ႈတုမ်ႉယွၼ်ႈၼႆႉ မီး 118,000 ႁႆႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 9 ပီ 2024 မိူဝ်ႈဝႃးၼႆႉၼႆၶႃႈၼေႃႈ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼႆႉ လႆႈဢွၵ်ႇမႃးပိုတ်ႇလၢတ်ႈ သဵၼ်ႈသၢႆမၢႆ ၵူၼ်းတီႈဢၼ်လႆႈႁပ်ႉၶွၼ်ႈတုမ်ႉယွၼ်ႈ ယွၼ်ႉပိူဝ်ႈဝႃႈၼမ်ႉထူမ်ႈလိၼ်ၵူၼ်ႇလိၼ်ပင်းၼႆၶႃႈၼေႃႈ။ ဢၼ်ၼႆႉၼႆႉပဵၼ်သဵၼ်ႈမၢႆတီႈဢၼ်တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ် လႆႈဢွၵ်ႇမႃးပိုၼ်ၽႄႈၼၼ်ႉၶႃႈၼႃႇၼေႃႈ ဝႃႈၵူၼ်းဢၼ်လူႉသဵင်ႈသၢႆၸႂ်ၼႆႉပဵၼ်ၵႂႃႇ 220 ပၢႆယဝ်ႉၼႆၶႃႈ။ ၵူၼ်းဢၼ်ႁၢႆလၢႆဝႆႉၼႆႉၵေႃႈမီး 80 ပၢႆၸိူဝ်းၼႆႉၼႆၶႃႈ။ လူမ်းလႅင်ႉလူင် တၢႆႇၾုၼ်ႇ ယႃႇငီႇ ၼႆၶႃႈၼေႃႈ ၵေႃႈတေလႆႈဝႃႈ ၽတ်ႉထွင်ႈၶဝ်ႈတီႈၸိုင်ႈမိူင်းၾီႇလိပ်ႉပိၼ်း ယဝ်ႉၵေႃႈ ၵူၼ်ႇႁၢႆလမ် ၸိုင်ႈမိူင်းၶႄႇလႄႈ ဝႅတ်ႉၼၢမ်း မိူဝ်ႈသွင်ဝူင်ႈတီႈပူၼ်ႉမႃးၼႆၶႃႈ။ သိုပ်ႇၼၼ်ႉၼႆၵေႃႈ တေလႆႈဝႃႈ ၸိူင်ႉႁိုဝ် ၽတ်ႉၶဝ်ႈတၢင်းဢၼ်ၼႆႉၼႆၶႃႈၼႃႇ။ တႄႉတႄႉမၼ်းယဝ်ႉၼႆ လူမ်းလႅင်ႉလူင်ၼႆႉ မၼ်းၶဝ်ႈၵႂႃႇသၢမ်မိူင်းတီႈဢၼ်ဝႃႈမႃးယဝ်ႉၸႃႉ။ သိုပ်ႇၼၼ်ႉၼႆ မၼ်းၵေႃႈႁႅင်းမၼ်းၼႆႉဢူၼ်ႈယဝ်ႉၶႃႈၼႃႇ။ တေလႆႈဝႃႈပၢႆမၼ်းၶႃႈၼေႃႈ မႃးတၢင်း မႃးတိူဝ်ႉပႃးတၢင်းမိူင်းလၢဝ်း မိူင်းထႆး မိူင်းႁူမ်ႈတုမ်ၼႆၶႃႈ။ ႁဵတ်းႁႂ်ႈသၢမ်မိူင်းတီႈဝႃႈမႃးၼႆႉၼႆႉ ၾူၼ်တူၵ်း ၾူၼ်လူင်တူၵ်း ၾူၼ်လူင်တူၵ်းႁႅင်းႁႂ်ႈၼႆၼၼ်ႉၶႃႈၼႃႇၼေႃႈ လႆႈႁပ်ႉၽွၼ်းတုမ်ႉယွၼ်ႈ။ ပေႃးဝႃႈမႃးၼပ်ႉသွၼ်ႇတူၺ်း တင်းမူတ်းတင်းသၢမ်မိူင်းတီႈဝႃႈမႃးၼႆႉ ၵူၼ်းလူႉသဵင်ႈသၢႆၸႂ်ႁူမ်ႇတဵမ်ယူႇမွၵ်ႈ 500 ပၢႆၼႆၶႃႈဢေႃႈ။ လွင်ႈၼႆႉ တၢင်းၾၢႆႇၸၢတ်ႈၸိုင်ႈလုမ်ႈၾႃႉ UN ၶႃႈၼေႃႈ ၵေႃႈလႆႈဢွၵ်ႇမႃးလၢတ်ႈဝႃႈ တီႈၼႂ်းမိူင်းႁူမ်ႈတုမ်ၼႆႉ မီးလွင်ႈလႆႈႁပ်ႉၽွၼ်းတုမ်ႉယွၼ်ႈၼမ်တႄႉတႄႉၼၼ်ႉၶႃႈၼႃႇၼေႃႈ။ ၵဝ်ႈၸႄႈမိူင်းလႄႈတိူင်း တေလႆႈဝႃႈၸိူင်ႉႁိုဝ် မၼ်းတေမီး ဢၼ်ၸႄႈမိူင်းႁေ တိူင်းႁေၼၼ်ႉၶႃႈၼႃႇၼေႃႈ တီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၼႆႉၼႆၶႃႈ။ မိူၼ်ၼင်ႇ ႁူမ်ႈထိုင်ပႃး ဝဵင်းလိူဝ်ႇ မၼ်းတလေး ၼေႇပျီႇတေႃႇ လႄႈ ၸိူဝ်းၼႆႉၶႃႈ တၢင်းပွတ်းတွၼ်ႈ မၵူၺ်း ပၵူဝ်း လႄႈ ၸိူဝ်းၼႆႉၼႆႉၶႃႈၼေႃႈ မၼ်းတေဝႃႈ တိူင်းႁေ ၸႄႈမိူင်းႁေၼႆႉ မႃးႁူမ်ႈႁူမ်ႈၵၼ်ၵေႃႈ ပဵၼ်ၵႂႃႇမွၵ်ႈ ၵဝ်ႈတီႈၸိူဝ်းၼႆႉၼႆႉၶႃႈဝႃႈၼႃႇ။ ပိုၼ်ႉတီႈဢၼ်ယူႇႁိမ်းၸမ်ၶႃႈၼေႃႈ တိတ်းၸပ်းမႄႈၼမ်ႉဢေႇရႃႇဝတီႇ လႄႈ ၸိူဝ်းၼႆႉၼေႃႈ လႆႈႁပ်ႉၽွၼ်းတုမ်ႉယွၼ်ႈၼႆႉၶႃႈ။ မႄႈၼမ်ႉဢေႇရႃႇဝတီႇၼႆႉ ပဵၼ်မႄႈၼမ်ႉတီႈဢၼ်ယႂ်ႇလိူဝ်သေပိူၼ်ႈသုတ်း ၵေႃႈဝႃႈလႆႈ တီႈၼႂ်းမိူင်းႁူမ်ႈတုမ်ၼႆႉၶႃႈဢေႃႈ။ တၢင်းၾၢႆႇ UN ၶဝ်လၢတ်ႈဝႃႈ လွင်ႈတီႈဢၼ်ၼမ်ႉထူမ်ႈ တီႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ပီၼႆႉၼႆႉၶႃႈၼေႃႈ တေလႆႈဝႃႈ ႁၢဝ်ႈႁႅင်းၼႃႇၼႆႉၶႃႈၼေႃႈ မီးၵူၼ်းတီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈမၼ်းၼႆႉ 630,000 ပၢႆၼႆႉၶႃႈ။ ထိုင်တီႈႁဵတ်းႁႂ်ႈတၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼႆႉၶႃႈၼေႃႈ လႆႈဢွၵ်ႇမႃးႁဵၵ်ႈႁွင်ႉ ယွၼ်းတၢင်းၸွႆႈထႅမ်တီႈၼွၵ်ႈဝၢၼ်ႈၼွၵ်ႈမိူင်းၼႆႉၼၼ်ႉၶႃႈၼေႃႈ။ လွင်ႈတၢင်းပိူင်ပဵၼ်ၸိူင်ႉၼႆၼႆႉ ဢမ်ႇသူႈႁၼ်လႄႈ ဢမ်ႇသူႈမီးၼၼ်ႉၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်တႄႉၵေႃႈ လႆႈမီးလွင်ႈၸိူင်ႉၼႆမႃးၼႆႉၶႃႈၼႃႇ။ တေႃႇထိုင်ၽွင်းယၢမ်းမိူဝ်ႈဝႃးၼႆႉၼႆႉၶႃႈၼေႃႈ မိူင်းတီႈဢၼ်လႆႈႁပ်ႉမႃးၸွႆႈၼႆႉ တေပဵၼ်မိူင်းဢိၼ်းတီးယႃးၼႆႉၶႃႈၼေႃႈ။ တိုၵ်ႉမီးမိူင်းဢိၼ်းတီးယႃးမိူင်းလဵဝ်ၵူၺ်းၼႆႉၶႃႈ။ မိူင်းဢိၼ်းတီးယႃးၶဝ်ၼၼ်ႉၼႆႉၵေႃႈ သူင်ႇတၢင်းၸွႆႈထႅမ်ပၼ် မိူၼ်ၸိူင်ႉၼင်ႇ ဢႃႇႁႃႇရတၢင်းၵိၼ် ယႃႈယႃလႄႈ ၶူဝ်းၼုင်ႈတၢင်းဝႆ ၸိူဝ်းၼႆႉၼႆႉၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈၽေးသၽႃႇဝၼႆႉၶႃႈၼေႃႈ ပဵၼ်ႁူဝ်ႁုပ်ႈမၼ်းတင်းမူတ်းၼႆႉၶႃႈ ပဵၼ်ၶၢဝ်ႇၼွၵ်ႈမိူင်းဢွၵ်ႇဝႆႉႁဵတ်းၼႆႉၶႃႈဢေႃႈ။ ၼမ်ႉထူမ်ႈပွၵ်ႈၵမ်းၼႆႉၵေႃႈ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ မၼ်းတုမ်ႉတိူဝ်ႉပိုၼ်ႉတီႈယူႇသဝ်း ပိုၼ်ႉတီႈၼႂ်းတွၼ်ႈၶွင်ၵၢၼ်ၽုၵ်ႇသွမ်ႈ လႄႈ ၸိူဝ်းၼႆႉတင်းၼမ်ၼႆႉၶႃႈ။ ၾၢႆႇၼိုင်ႈၼႆႉၶႃႈၼေႃႈ တီႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉၼႆႉၵေႃႈ ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇလၢႆမဵဝ်းၼႆႉ မၼ်းပဵၼ်ၸိူင်ႉႁိုဝ်ၼႆ မၼ်းၵေႃႈပဵၼ်ပၢင်တိုၵ်းလၢႆတီႈ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၼၼ်ႉယဝ်ႉၼႆႉၶႃႈ။ ပေႃးဝႃႈပဵၼ်ပၢင်တိုၵ်းၼႆ မၢင်ပိုၼ်ႉတီႈၼႆႉၵေႃႈ မၼ်းတႃႇတေၶဝ်ႈထိုင်လႄႈ တႃႇတေၶဝ်ႈၸွႆႈထႅမ်ၵူၼ်းဝၢၼ်ႈ တီႈဢၼ်ႁူပ်ႉထူပ်းၺႃးယူႇၼၼ်ႉၼႆႉၵေႃႈ မၼ်းၵေႃႈသမ်ႉငၢႆႈၼႆႉၶႃႈၼေႃႈ။ ၵွပ်ႈၼၼ်လႄႈ မၼ်းၵေႃႈႁဵတ်းႁႂ်ႈတိူဝ်းမီးလွင်ႈတၢင်းယၢပ်ႇၽိုတ်ႇႁႅင်းၼႆႉၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉဢွၵ်ႇဝႆႉၼႆႉၶႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၼႆႉၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈယူႇၶႃႈၼေႃႈ။ ၽွင်းၶၢဝ်းၾူၼ်တူၵ်း ၾိင်ႈၾႃႉလႅၵ်ႈလၢႆႈလႄႈ ၸိူင်ႉၼႆၵေႃႈ ယႃႇလိုမ်းလုမ်းလႃးတူၺ်းထိုင်ပႃး ယူႇလီၵၼ်ပႃးၼႆႉၶႃႈၼေႃႈ။ ၵူဝ်ဢမ်ႇယူႇလီ ၵူဝ်ပဵၼ်ဝတ်းပဵၼ်ဢၼ်လႄႈ ၸိူင်ႉၼႆၼႆႉၶႃႈဢေႃႈ။ ဢေႃႈၶႃႈ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လွတ်ႈၽေးၵၼ်ၵူႈၵေႃႉ။ ၼင်ႇႁိုဝ်ၵူႈၵေႃႉတေလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။